မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 18 လိူၼ်ထူၼ်ႈ 12 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းမၢၼ်ႈယိုတ်းမိူင်း တႃႇ 30 ပၢႆ ထုၵ်ႇၺႃးတိုၵ်း ၼႂ်းၸႄႈဝဵင်းမေႃႇလဵၵ်း မီးလွင်ႈလူႉတၢႆလႄႈ လႆႈပၢႆႈဢွၵ်ႇပၢင်သဝ်းၼႆၶႃႈဢေႃႈ။ တေဢဝ်တင်းၶၢဝ်ႇငၢဝ်းႁူဝ်ၼႆႉသေလႄႈ တင်းထႅင်ႈလၢႆႁူဝ်ၶေႃႈသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၵႂႃႇၼႆၶႃႈ။ ၵဵဝ်ႇၵပ်းလွင်ႈပၢင်တိုၵ်းၼႆႉၼႆၶႃႈၼေႃႈ တၢင်းသိုဝ်ႇၶၢဝ်ႇ RNA ဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 12 2025 ပူၼ်ႉမႃးၼႆႉဝႃႈ ၶၢဝ်းယၢမ်းၵၢင်ၼႂ် လႃႈ 11 မူင်းၼၼ်ႉ တပ်ႉသိုၵ်းလုၵ်ႉၽိုၼ်ႉၶဝ် ၶဝ်ႈလေႃႇတိုၵ်းတပ်ႉသိုၵ်းမၢၼ်ႈယိုတ်းမိူင်း ဢဵၼ်ႁႅင်းသိုၵ်းမွၵ်ႈ 30 ၵေႃႉ ဢၼ်ပၵ်းသဝ်းတီႈႁိမ်းဝၢၼ်ႈသွင်ၼၢင်း ၼႂ်းပိုၼ်ႉတီႈႁွင်ႉဝႃႈ ယၢၼ်ႇၵိၼ်းတွင်ႇ ၼႂ်းၸႄႈဝဵင်းမေႃႇလဵၵ်း တိူင်းၸႄႈၵႅင်းၼၼ်ႉသေလႄႈ ၽၢႆႇသိုၵ်းမၢၼ်ႈ လႆႈလူႉတၢႆၵႂႃႇတင်းၼမ်လႄႈ လႆႈပွႆႇၽႃႈတပ်ႉပၢင်သဝ်းသေ ဢွၵ်ႇပၢႆႈၵႂႃႇၼႆၶႃႈ။ ၽွင်းသိုၵ်းလုၵ်ႉၽိုၼ်ႉၶဝ် ၶဝ်ႈလေႃႇတိုၵ်းယူႇၼၼ်ႉ ၽူႈၶဝ်ႈၸုမ်းတပ်ႉသိုၵ်းမၢၼ်ႈယိုတ်းမိူင်း လႆႈတၢႆၵႂႃႇႁူၵ်းၵေႃႉသေယဝ်ႉ ၸိူဝ်းတီႈလိူဝ်ၼၼ်ႉၵေႃႈ လႆႈထွႆၶၢႆႉပၢႆႈဢွၵ်ႇၵႂႃႇၼႆၶႃႈ။ ၽွင်းမိူဝ်ႈၸုမ်းလုၵ်ႉၽိုၼ်ႉၶဝ် ထတ်းၽဵဝ်ႈၼႂ်းပိုၼ်ႉတီႈၼၼ်ႉ ၵူတ်ႇထတ်းသိမ်း မၢၵ်ႇၵႅတ်ႉ ဢမ်ႇၼၼ် မၢၵ်ႇသွတ်ႉ 122 တႃႇၸဵတ်းလုၵ်ႈၼႆၶႃႈၼေႃႈ။ ယဝ်ႉၵေႃႈ ၵွင်ႈ MA1 ၼိုင်ႈလဝ်း၊ ၵွင်ႈ MA3 ၼိုင်ႈလဝ်းလႄႈ ၵွင်ႈ MA15 ၼိုင်ႈလဝ်း၊ ၵွင်ႈ G3 ၼိုင်ႈလဝ်း၊ မႅၵ်ႉမၢၵ်ႇၵွင်ႈ 13 မႅၵ်ႉၼႆၶႃႈၼေႃႈ၊ မၢၵ်ႇၵွင်ႈၵူႈသဵၼ်ႈသဵၼ်ႈ 1200 လုၵ်ႈလႄႈ ၸႅမ်ႇမိူဝ်ႇ ၼိုင်ႈလုၵ်ႈ ၸိူဝ်းၼႆႉၼႆၶႃႈဢေႃႈ။ တပ်ႉသိုၵ်းလုၵ်ႉၽိုၼ်ႉ ဢၼ်ပၵ်းသဝ်းဝႆႉတီႈဝဵင်းမေႃႇလဵၵ်း လႆႈထုၵ်ႇတပ်ႉသိုၵ်းမၢၼ်ႈ ၶိုၼ်းဢဝ်ဢဵၼ်ႁႅင်းသိုၵ်းတင်းၼမ်သေလႄႈ ၶဝ်ႈလေႃႇတိုၵ်း ႁိမ်းဝၢၼ်ႈသွင်ၼၢင်းၼၼ်ႉ ႁၢဝ်ႈႁႅင်းလႄႈ မိူဝ်ႈၼႂ်းဝၼ်းထီႉ 9 လိူၼ်တီႇသႅမ်ႇပႃႇၼၼ်ႉ ႁဵတ်းႁႂ်ႈတပ်ႉသိုၵ်းလုၵ်ႉၽိုၼ်ႉၶဝ် လႆႈထွႆထွၼ်ဢွၵ်ႇပၼ်ၸူဝ်ႈၵႅပ်ႉၵမ်းၼိုင်ႈ ၵွၼ်ႇတေတိုၵ်းသိမ်းဢဝ်ၶိုၼ်း မိူဝ်ႈၼႂ်းဝၼ်းထီႉ 14 လိူၼ်တီႇသႅမ်ႇပႃႇ 2025 ၼႆႉယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ တၢင်းၽၢႆႇတပ်ႉသိုၵ်းမၢၼ်ႈယိုတ်းမိူင်း ဢဵၼ်ႁႅင်း 30 ပၢႆ ထုၵ်ႇၺႃးၸုမ်းလုၵ်ႉၽိုၼ်ႉၶဝ် တိုၵ်းယိုဝ်းႁၢဝ်ႈႁႅင်း တီႈၼႂ်းၸႄႈဝဵင်းမေႃႇလဵၵ်းၼႆၶႃႈ။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆႉ လူႉတၢႆၼမ်တႄႉတႄႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈဢွၵ်ႇၶၢဝ်ႇဝႃႈ ငဝ်းလၢႆးပၢႆးယူႇလီ တွင်ႇသၢၼ်းသူႉၵျီႇ လီၶိုၼ်ႈယဝ်ႉ ဝႃႈၼႆသေတႃႉ ဢမ်ႇၼႄလႆႈသၢၵ်ႈသေႇ လၵ်းထၢၼ်သင် ယင်းပႆႇပၼ်ၽႂ်ၶဝ်ႈထူပ်းထႅင်ႈၼႆၶႃႈ။ တၢင်းၽၢႆႇသိုၵ်းမၢၼ်ႈယိုတ်းမိူင်း ဢွၵ်ႇၶၢဝ်ႇဝႃႈ မိူဝ်ႈၼႂ်းဝၼ်းထီႉ 16 လိူၼ်တီႇသႅမ်ႇပႃႇ 2025 ၼႆႉ ပၢႆးယူႇလီ ဢွင်ႇသၢၼ်းသူႉၵျီႇ လီၶိုၼ်ႈယဝ်ႉ ဝႃႈၼႆသေတႃႉ ဢမ်ႇဢွၵ်ႇၼႄပႃး သၢၵ်ႈသေႇလၵ်းထၢၼ်သင်ၼႆၶႃႈ။ လုၵ်ႈၸၢႆးတွင်ႇသၢၼ်းသူႉၵျီႇ ၵိမ်းဢေးလိတ်ႉၼႆႉၼေႃႈ ၸိုဝ်ႈတႄႉတႄႉႁွင်ႉဝႃႈ ၵူဝ်ထိၼ်ႇလိၼ်းၼႆၶႃႈ လၢတ်ႈၵႂႃႇမိူဝ်ႈပူၼ်ႉမႃးလၢႆဝၼ်းၼႆႉဝႃႈ တွင်ႇသၢၼ်းသူႉၵျီႇ ၸၢင်ႈတေလူႉသဵင်ႈၼႂ်းၶွၵ်ႈယဝ်ႉၼႆၼၼ်ႉ ၽၢႆႇသိုၵ်းမၢၼ်ႈၶိုၼ်းတုမ်ႉတွပ်ႇဝႃႈ ပဵၼ်ၶၢဝ်ႇပွမ်ၵူၺ်းၼႆၶႃႈ။ သိုၵ်းမၢၼ်ႈဢွၵ်ႇၶၢဝ်ႇဝႃႈ ပၢႆးယူႇလီ ဢွင်ႇသၢၼ်းသူႉၵျီႇ လီၶိုၼ်ႈယဝ်ႉ လွင်ႈၶၢဝ်ႇဢွၵ်ႇမႃးၼၼ်ႉ ပဵၼ်လွၵ်းတႃႇယႃႈၵဝ်းပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းဢမ်ႇႁိုင်သင်ၼႆႉၵူၺ်းၼႆၶႃႈ။ သိုၵ်းမၢၼ်ႈၵႆႉၵႆႉဢွၵ်ႇၶၢဝ်ႇဝႃႈ ငဝ်းလၢႆးပၢႆးယူႇလီ ဢွင်ႇသၢၼ်းသူႉၵျီႇ လီၶိုၼ်ႈယဝ်ႉၼႆသေတႃႉ ယင်းပႆႇပၼ်ၽႂ်ၶဝ်ႈထူပ်းဢွင်ႇသၢၼ်းသေပွၵ်ႈ ပႃးတင်းလုၵ်ႈၸၢႆးမၼ်း ၵိမ်းဢေးလိတ်ႉၼႆၶႃႈဢေႃႈ။ ၵိမ်းဢေးလိတ်ႉတႄႉလၢတ်ႈဝႃႈ ဢွင်ႇသၢၼ်းသူႉၵျီႇ မႄႈမၼ်းၸၢႆးၼၼ်ႉ ဢႃႇယု 80 ပီပၢႆယဝ်ႉသေလႄႈ ဢမ်ႇၵပ်းသိုပ်ႇလႆႈမႃးလၢႆပီယဝ်ႉ။ ဝၢႆးသေ ပီ 2021 ၼႆႉ သိုၵ်းမၢၼ်ႈယိုတ်းမိူင်းမႃးၼႆႉ ဢွင်ႇသၢၼ်းသူႉၵျီႇ ပဵၼ်တၢင်းပဵၼ်ႁူဝ်ၸႂ် တၢင်းပဵၼ်ၸွမ်းလုပ်ႇလႄႈ ၸွမ်းၶဵဝ်ႈၸိူဝ်းၼႆႉယူႇၼႆၶႃႈ။ ဢွင်ႇသၢၼ်းသူႉၵျီႇၼႆႉ ထုၵ်ႇသိုၵ်းမၢၼ်ႈမၢပ်ႇၼႄဝႃႈ ႁဵတ်းႁႂ်ႈဝၢၼ်ႈမိူင်းယုင်ႈၵဝ်း ၵိၼ်သူးၵိၼ်လၢပ်ႈ လႅၼ်ၶႅပ်းၵၢင်ၸႂ် ပၢင်လိူၵ်ႈတင်ႈ လႄႈၸိူဝ်းၼႆႉသေလႄႈ ပၼ်တၢမ်ႇၶွၵ်ႈ 27 ပီယူႇၼႆၶႃႈ။ မိူဝ်ႈပူၼ်ႉမႃးၼႂ်း 2 ပီၼၼ်ႉၵေႃႈ လုၵ်ႈၸၢႆးမၼ်းလႆႈႁပ်ႉလိၵ်ႈ ဢၼ်ဢွင်ႇသၢၼ်းသူႉၵျီႇ သူင်ႇထိုင်ၼၼ်ႉသေလႄႈ ၼႂ်းလိၵ်ႈၼၼ်ႉတႅမ်ႈဝႃႈ ဢွင်ႇသၢၼ်းသူႉၵျီႇ လႆႈယူႇဝႆႉၼႂ်းႁွင်ႈၶင် ဢၼ်မႆႈၼၼ်ႉတႄႉတႄႉ။ ဝၢႆးသေၼၼ်ႉမႃး သိုၵ်းမၢၼ်ႈဢမ်ႇပၼ်ၽႂ်ထူပ်းဢွင်ႇသၢၼ်းသူႉၵျီႇမႃးသေပွၵ်ႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၼေႃႈ ဢွၵ်ႇၶၢဝ်ႇငၢဝ်းဝႃႈ ငဝ်းလၢႆးပၢႆးယူႇလီ တွင်ႇသၢၼ်းသူႉၵျီႇ လီၶိုၼ်ႈယဝ်ႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸုမ်းလုၵ်ႉၽိုၼ်ႉတႃႇ 19 ၸုမ်း ၶွတ်ႇၽွတ်ႈၸုမ်းမူၺ်းလီ ၼႂ်းၼၼ်ႉတေပႃးတင်း KNDF လႄႈတင်း BPLA 4 ပီ လႄႈ တေၵွင်ႉသၢၼ်ၵၼ်တင်းပႃး NUG ၼႆၶႃႈ။ ၵူဝ်ႇမိၼ်းႁၢၼ်ႇထႅတ်ႉၼႆႉၼေႃႈ ဢၼ်ပဵၼ်ၵႅမ်ႁူဝ်ပဝ်ႈ SAF လၢတ်ႈဝႃႈ ၸုမ်းလုၵ်ႉၽိုၼ်ႉတႃႇ 19 ၸုမ်း ၶွတ်ႇၽွတ်ႈၸုမ်းမူၺ်းလီယဝ်ႉသေလႄႈ ၼႂ်းၼၼ်ႉပႃးတင်း KNDF BPLA လႄႈတင်း 4 ပီ တေၵွင်ႉသၢၼ်ၵၼ်တင်း NUG တေသိုပ်ႇႁဵတ်းသၢင်ႈၵၢၼ်ငၢၼ်းၵႂႃႇၼႆၶႃႈ။ ၼႂ်းလိူၼ်မေႇ 2025 ပူၼ်ႉမႃးၼႆႉ ၸုမ်းလုၵ်ႉၽိုၼ်ႉ ၸဵတ်းၸုမ်း လႆႈဢုပ်ႇဢူဝ်းငူပ်ႉငီႉၵၼ် တႃႇလၢႆးလုၵ်ႉၽိုၼ်ႉသေလႄႈ ထိုင်မႃးၼႂ်းလိူၼ်ၼူဝ်ႇဝႅမ်ႇပႃႇ ၼႂ်းပီ 2025 ဝူင်ႈဢွၼ်တၢင်းသုတ်းၼၼ်ႉ မီးမႃး 14 ၸုမ်းသေ လုၵ်ႉဢဝ်တီႈၼၼ်ႈသေလႄႈ သိုပ်ႇၽိတ်ႈမွၵ်ႇထႅင်ႈ လၢႆမူႇလၢႆၸုမ်း ၶဝ်ႈႁူမ်ႈပၢင်ဢုပ်ႇဢူဝ်းသေလႄႈ ထိုင်မႃးၼႂ်းဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ 2025 ၼၼ်ႉ လႆႈႁဵတ်းပၢင်ၵုမ်လူင် တႃႇ 3 ဝၼ်းသေ ၶွတ်ႇၽွတ်ႈလႆႈမႃး ၸုမ်းမူၺ်းလီၼႆၶႃႈ။ ၵူဝ်မိၼ်းႁၢၼ်ထႅတ်ႉလၢတ်ႈဝႃႈ တႃႇၶွတ်ႇၽွတ်ႈလႆႈမႃး ၸုမ်းမူၺ်ႉလီၼႆႉ လႆႈႁၢင်ႈႁႅၼ်းမႃး ၸမ်ပီၼိုင်ႈယဝ်ႉသေလႄႈ မီးၶေႃႈတူၵ်းလူင်းလႆႈၸႂ်ၵၼ်ယဝ်ႉ ၸင်ႇပဵၼ်မႃး။ လွင်ႈလႆႈၶွတ်ႇၽွတ်ႈၼႆႉၵေႃႈ ၼင်ႇႁိုဝ်လၢႆးလုၵ်ႉၽိုၼ်ႉ တေႁႅင်းယႂ်ႇမႃး ၽူႈၶဝ်ႈၸုမ်း ၵူႈမူႇၵူႈၸုမ်းၵေႃႈ ၵႆႉၵႆႉဢုပ်ႇဢူဝ်းၵၼ်ယူႇ ဝႃႈၼႆၶႃႈ။ တီႈၼႂ်းပၢင်ၵုမ်လူင် လၢႆးလုၵ်ႉၽိုၼ်ႉၼၼ်ႉ လႆႈဢုပ်ႇဢူဝ်းၵၼ် ပိုတ်ႇၶွတ်ႇၽွတ်ႈၸုမ်းလႄႈ ယိုၼ်ယၼ်ၸွမ်းၵၼ် ႁူမ်ႈၽႅၼ်ၵၢၼ်တၢင်းၼႃႈၸွမ်းၵၼ် လူင်းလၢႆးမိုဝ်းလုၵ်ႉၽိုၼ်ႉၸွမ်းၵၼ် လႄႈၸိူဝ်းၼႆႉယူႇၼႆၶႃႈ။ ၼႂ်းၶေႃႈတိူင်ႇၵၢဝ်ႇ လၢႆးလုၵ်ႉၽိုၼ်ႉၼၼ်ႉ ၸွမ်းၼင်ႇၵူၼ်းမိူင်းတုၵ်းယွၼ်းမႃး ပၢၼ်သိုပ်ႇပၢၼ်သေလႄႈ ၵႂၢတ်ႇလၢင်ႉၸဝ်ႈဢႃႇၼႃႇၼၼ်ႉ တေၶဝ်ႈပွႆးတိုၵ်း ၵႂႃႇတႃႇလႆႈၽႅတ်ႈတႄႉလႄႈ မိူဝ်ႈလဵဝ်ၼႆႉ ၼႂ်းမိူင်းထုၵ်ႇတင်းၸဝ်ႈဢႃႇၼႃႇ ပေႉၵိၼ်လူလၢႆ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းယူႇလႄႈ ငဝ်းလၢႆးဝၢၼ်ႈမိူင်း ၵပ်းၵိၼ်းၼင်ႇၼႆ တႃႇပူၼ်ႉလွတ်ႈပူၼ်ႉဢွၵ်ႇလႆႈဝႆးဝႆးၼၼ်ႉ တေၶဝ်ႈပၢင်တိုၵ်းၵႂႃႇၼႆၶႃႈ။ ၼႂ်းၸုမ်းမူၺ်ႉလီၼၼ်ႉ လႆႈမူၼ်ႉမႄးလွင်ႈၵပ်းသိုပ်ႇၵပ်းသၢၼ်ၵၼ် ဢၼ်ဢဵၼ်ႁႅင်းဢေႇမႃးၼၼ်ႉသေလႄႈ တေလႅၵ်ႈလၢႆႈပဵၼ်ၵႂႃႇ ၸုမ်းမူၺ်ႉလီဢၼ်ၵႅၼ်ႇၶႅင်သေ ၵူႈၸုမ်းမီးပဝ်ႉမၢႆ လၢႆးၵၢၼ်မိူင်းၵၢၼ်သိုၵ်းမိူၼ်ၵၼ်သေ ၽေႃႇၼမ်ႉၼႄတူဝ်ၵႂႃႇၼႆၶႃႈ။ ယူႇတီႈၸုမ်းမူၺ်ႉလီ SRA သေလႄႈ တေသိုပ်ႇၽိတ်ႈမွၵ်ႇၸုမ်းလုၵ်ႉၽိုၼ်ႉ ၵူႈၸုမ်းၸုမ်းၼႆၶႃႈၼေႃႈ ၸိူဝ်းဢၼ်ပႆႇၶဝ်ႈႁူမ်ႈၼၼ်ႉၸွမ်း မူႇပိူင်ဝႃႇတႃႉသေလႄႈ တေၶတ်းၸႂ်ၽေႃႇၼမ်ႉၼႄတူဝ် ၼႃႈၵၢၼ်ဢၼ်ႁၢင်ႈႁႅၼ်းဝႆႉၸိူဝ်းၼၼ်ႉယူႇၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၽၢႆႇၸဝ်ႈဢႃႇၼႃႇၶဝ်ၼၼ်ႉ ၼင်ႇႁိုဝ်ၶဝ်တေဢမ်ႇသုမ်းဢႃႇၼႃႇၶဝ် ၶဝ်ၸႂ်ႉၵူႈလွၵ်းလၢႆး ၶႃႈႁႅမ်ပေႉၵိၼ်လူလၢႆၵူၼ်းမိူင်း ပတ်းပိုၼ်ႉၸိုင်ႈမိူင်းယူႇ။ ယွၼ်ႉပိူဝ်ႈၼၼ်သေ တေႃႇသူႈၸဝ်ႈဢႃႇၼႃႇၵႂႃႇ ၵမ်ႈၽွင်ႈၵေႃႈ ၽွမ်ႉႁူမ်ႈပဵၼ်ပိုၼ်ႉသေလႄႈ ၸွမ်းၼင်ႇပိူင်လၢႆးလုၵ်ႉၽိုၼ်ႉၼၼ်ႉ တေသိုပ်ႇၶဝ်ႈပၢင်တိုၵ်းၵႂႃႇ တေႃႇလႆႈၽႅတ်ႈတႄႉလႄႈ တီႇမူဝ်ႇၶရေႇသီႇ ဢၼ်မီးသုၼ်ႇလႆႈၽဵင်ႇပဵင်းၼၼ်ႉ ဝႃႈၼႆၶႃႈ။ တီႈၼႂ်းၸုမ်း SRA ၼၼ်ႉ မီးၸုမ်းလုၵ်ႉၽိုၼ်ႉယၢင်းလႅင် KNDF၊ ၸုမ်းပီႈၼွင်ႉၶျၢင်း CB လႄႈ ၸုမ်းပူတ်းပွႆႇၸိူဝ်ႉၸၢတ်ႈမၢၼ်ႈ BPLA၊ တပ်ႉမတေႃႇမၢၼ်ႈ PA လႄႈတင်း ၸုမ်း 96 PDF ၸိူဝ်းၼႆႉယူႇၼႆၶႃႈၼေႃႈ။ ၸုမ်းပူတ်းပွႆႇၸိူဝ်ႉၸၢတ်ႈမၢၼ်ႈ တီႇမူဝ်ႇၶရေႇသီႇ PLDF လႄႈ ၸုမ်းပူတ်းပွႆႇၸိူဝ်ႉၸၢတ်ႈထၼု TPLF၊ ၸုမ်း FFT လႄႈ ၸုမ်း GZA၊ ၸုမ်းလုၵ်ႉၽိုၼ်ႉၵၢတ်ႇလိူဝ်ႇ KRF လႄႈတင်း တပ်ႉၵႅတ်ႇၶႄၵူၼ်းမိူင်းမၵူၺ်း PDF၊ ၸုမ်းလုၵ်ႉၽိုၼ်ႉမွၼ်း MSRF လႄႈတင်း ၸုမ်း NLA၊ ၸုမ်း PIA၊ ၸုမ်းလုၵ်ႉၽိုၼ်ႉပဢူဝ်းၶမ်းတွင်း၊ ၸုမ်းၵႅတ်ႇၶႄၵူၼ်းမိူင်းၸႄႈၵႅင်း PDF၊ ၸုမ်းလုၵ်ႈႁဵၼ်း SAF လႄႈတင်း ၸုမ်းလုၵ်ႉၽိုၼ်ႉယေႃး ဢမ်ႇၼၼ် YA လႄႈတင်း ၸုမ်း YDF ၶဝ်ၸိူဝ်းၼႆႉ ၶဝ်ပႃးဝႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈ ၽၢႆႇတၢင်းၸုမ်းလုၵ်ႉၽိုၼ်ႉ တႃႇ 19 ၸုမ်း ႁူမ်ႈၵၼ်ၶွတ်ႇၽွတ်ႈၸုမ်းမူၺ်ႉလီၶိုၼ်ႈမႃးမႂ်ႇၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၾႆးမႆႈႁၢၼ်ႉၶၢႆၼမ်ႉမၼ်းၸၢၵ်ႈ တၢင်းၶဝ်ႈဝဵင်းသႅၼ်ဝီၼႆၶႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်တီႇသႅမ်ႇပႃႇ ၶၢဝ်းယၢမ်းၵၢင်ဝၼ်း 1 မူင်းၶိုင်ႈ ၾႆးမႆႈႁၢၼ်ႉၶၢႆၼမ်ႉမၼ်းၸၢၵ်ႈ သႅင်ၼၵႃး ဢၼ်မီးတီႈႁိမ်းဝဵင်း ႁိမ်းၼွင်မူဝ် ၸႄႈဝဵင်းသႅၼ်ဝီ ၼိူဝ်သဵၼ်ႈတၢင်းလူင် ၵၢၼ်ၵႃႉၶၢႆလႃႈသဵဝ်ႈ မူႇၸေႊ ၶိၼ်းသူၺ်ႇႁေႃႇ မိူင်းတႆးပွတ်းႁွင်ႇၼႆၶႃႈ။ ၽၢႆႇၼႂ်းၵိုင်ႉၵၢင်ႉလုၵ်ႉမႆႈ ႁၢၼ်ႉၶၢႆၼမ်ႉမၼ်းၸၢၵ်ႈႁႅင်းၼႃႇလႄႈ တေႃႇထိုင်ယၢမ်းလဵဝ်ၼႆႉၵေႃႈ ၶႄၾႆးပႆႇမွတ်ႇလႆႈမူတ်းၼႆၶႃႈ။ ၼၢင်းယိင်း ဢႃႇယု 30 ပၢႆ ၵေႃႉယူႇဝႆႉတီႈဝဵင်းသႅၼ်ဝီ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ ငိၼ်းဝႃႈ ၾႆးတႄႇမႆႈၵႂႃႇ ၽွင်းၵႃးသွင်လမ်း လၢႆႈၼမ်ႉမၼ်းပၼ်ၵၼ်ၼႆၶႃႈ။ မိူဝ်ႈလဵဝ်ၼႆႉ လၢမ်းမႆႈပႃးၵႂႃႇ တီႈႁိမ်းၶၢင်ႈႁၢၼ်ႉၶၢႆၼမ်ႉမၼ်းၼၼ်ႉထႅင်ႈယဝ်ႉ။ ၵႃးၶႄၾႆးတီႈႁိမ်းဝဵင်းၼႆႉၵေႃႈ ဢမ်ႇမီးၼမ်။ ၾႆးမႆႈႁႅင်းၼႃႇလႄႈ ၽႂ်ၵေႃႈဢမ်ႇႁတ်းၵႂႃႇၸမ်တႄႉတႄႉ။ ၵွပ်ႈပိူဝ်ႈၼၼ် ပႆႇလႆႈႁူႉလွင်ႈလူႉသုမ်းမၢတ်ႇၸဵပ်းသင်ၼႆၶႃႈ။ ယွၼ်ႉပိူဝ်ႈႁၢၼ်ႉၶၢႆၼမ်ႉမၼ်းၸၢၵ်ႈ ဢၼ်ၺႃးၾႆးမႆႈၼႆႉ မီးႁိမ်းၶၢင်ႈသဵၼ်ႈတၢင်းလူင် ၵၢၼ်ၵႃႉၶၢႆလႃႈသဵဝ်ႈ မူႇၸေႊ ၶိၼ်းသူၺ်ႇႁေႃႇလႄႈ ၽၢႆႇၸဝ်ႈၼႃႈတီႈသိုၵ်းၵူဝ်းၵၢင်ႉၶဝ် လႆႈဢိုတ်းသဵၼ်ႈတၢင်းဝႆႉပၼ် ဢမ်ႇပၼ်လူတ်ႉၵႃးလတ်းၵႂႃႇမႃး ဝႃႈၼႆၶႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 23 လိူၼ်ၵျူႇလၢႆႇၼၼ်ႉၵေႃႈ လူႉတီႈၶႆႇၾႆး ဢၼ်ပူႇလၢၵ်ႈမေႃမိုဝ်းၶဝ် သေႃႇလဵၵ်း ၼႂ်းဝၢင်းႁၢၼ်ႉၶၢႆၼမ်ႉမၼ်းၸၢၵ်ႈသေလႄႈ ၾႆးမႆႈၵႂႃႇ ႁၢၼ်ႉၶၢႆၼမ်ႉမၼ်းႁူဝ်ဝဵင်း ဢၼ်မီးၽၢႆႇတူၵ်းတၢင်း ႁိမ်းၼွင်မူဝ် တေႃႇၼႃႈၵၼ်တင်း ႁၢၼ်ႉၶၢႆၼမ်ႉမၼ်းၸၢၵ်ႈ ဢၼ်ၾႆးမႆႈယူႇယၢမ်းလဵဝ်ၼႆႉၼႆၶႃႈဢေႃႈ။ ၽွင်းၼၼ်ႉၼႆၶႃႈၼေႃႈ လုၵ်ႈၸၢႆးၸဝ်ႈႁၢၼ် ၺႃးၾႆးႁုပ်ႈၵႂႃႇႁၢဝ်ႈႁႅင်း ထိုင်တီႈလူႉတၢႆ။ လိူဝ်သေၼၼ်ႉၵေႃႈ ႁၢၼ်ႉၶၢႆၼမ်ႉမၼ်းၵေႃႈ ၾႆးမႆႈၵႂႃႇသဵင်ႈ ဢမ်ႇလိူဝ်သင် သုမ်းငိုၼ်းၵႂႃႇ ၼပ်ႉႁူဝ်မိုၼ်ႇသႅၼ်ပျႃးမၼ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၾႆးမႆႈႁၢၼ်ႉၶၢႆၼမ်ႉမၼ်းၸၢၵ်ႈ တၢင်းၶဝ်ႈဝဵင်းသႅၼ်ဝီၼႆၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။